မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ သဵင်ၵွင်ႈတႅၵ်ႇ တီႈႁိမ်းဝၢၼ်ႈၼွင်လႅင်လႄႈ ၵူၼ်းမိူင်းတူၵ်းၸႂ်။ မိူဝ်ႈၼႆႉ ၼႂ်းဝၼ်းထီႉ 31 လိူၼ်ၸူႇလၢႆႇ ပီ 2022 လိူၼ် 9 မႂ်ႇ 4 ၶမ်ႈ ပီတႆး 2116 ၼီႈ သဵင်ၵွင်ႈတႅၵ်ႇလၢႆလၢႆၵမ်း တီႈႁိမ်းဝၢၼ်ႈၼွင်လႅင် ဢၼ်မီးၼႂ်းၵႄႈၵၢင်ဝဵင်းပၢင်လူင်လႄႈ ဝဵင်းလၢႆးၶႃႈ ၸိုင်ႈတႆးပွတ်းၸၢၼ်းၼႆႉယူႇ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မိူဝ်ႈယၢမ်းၵၢင်ၼႂ်ၸဝ်ႉ 5 မူင်းပၢႆၼၼ်ႉ သဵင်ၵွင်ႈတႅၵ်ႇၵႅပ်ႉၼိုင်ႈလႄႈ ယၢမ်း 8 မူင်းပၢႆၵေႃႈ သဵင်ၵွင်ႈတႅၵ်ႇထႅင်ႈလၢႆလၢႆၵမ်းသေ ၵူၼ်းမိူင်းဢွၼ်ၵၼ်တူၵ်းၸႂ် ထၢင်ႇဝႃႈ ၸုမ်းသိုၵ်းယိုဝ်းၵၼ်။ ပၢင်တိုၵ်းတႄႉ ဢမ်ႇၸႂ်ႈၼင်ႇၵဝ်ႇ ၶဝ်တေယိုဝ်းၵွင်ႈၽၢႆႇလဵဝ် ၸိူင်ႉၼင်ႇၼၼ်ၵူၺ်း။ တီႈဝၢၼ်ႈၼွင်လႅင်ၼႆႉ မီးၸုမ်းသိုၵ်းလေႃးလႄး ဢၼ်ၼုင်ႈဝႆႉၶူဝ်းသိုၵ်း SSPP ၼၼ်ႉၶႃႈဢေႃႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 30 မိူဝ်ႈဝႃး လိူၼ်ၸူႇလၢႆႇ ပီ 2022 ယၢမ်းၵၢင်ၼႂ်ၼၼ်ႉ ၸုမ်းသိုၵ်းလေႃးလႄး ယိုဝ်းၵွင်ႈလူင်ၵွင်ႈဢွၼ်ႇ တီႈႁိမ်းဝၢၼ်ႈၼမ်ႉၵတ်း ဢိူင်ႇဝၢၼ်ႈယိူင်း ၸႄႈဝဵင်းလၢႆးၶႃႈလႄႈ ႁဵတ်းႁႂ်ႈၵူၼ်းမိူင်းၼႂ်းပိုၼ်ႉတီႈတူၵ်းၸႂ်မိူၼ်ၵၼ်ၼႆ လႆႈႁူႉၸွမ်းၼင်ႇၼႆၶႃႈ။ မႂ်ႇသုင်ၶႃႈ။